ထေႇ ထေႇလႄႈ ထွၵ်ႇ ၵႂၢမ်းတႆးႁွင်ႉထွၵ်ႇ။ ဢိူဝ်ႈ သၼ်ႇသၼ်ႇၼႆႉၼႃႇၵႃႈ။ ဢိူဝ်ႈ လႄႈ ထွၵ်ႇၵမ်းလႄႈ မႂ်းတွင်းႁဵတ်းလႃႈ။ ပႅတ်ႈလႄႈဢႃႈ။ သႂ်ႇလႄႈ ထႅမ်ၵွၵ်း ထႅမ်ဝၢၼ်။ သႂ်ႇၵၢင်ၼၼ်ႉၵႃႈ ယႃႇၵႂႃႇသႂ်ႇတၢင်းၶၢင်ႈ ထႅင်ႈဢိတ်း။ လႄႈ ၵမ်းၼႆႉ ဢဝ်ၶဝ်ႈၼဵဝ်ၼႆႉသႂ်ႇ ၼႆႉ ၶဝ်ႈၼဵဝ်ၼႆႉ။ นี่ใส่หนึ่งก็พอใช่ไหม သႂ်ႇလႄႈ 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 မၼ်းၸၢင်ႈမႆႈတဵမ်လူးလူး။ လႆႈ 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 ထႃႈဝႃႈ။ ช้อนหนึ่ง ၸႂ်ႈ။ ၸႂ်ႈ ထႅင်ႈဢိတ်း ထႅင်ႈဢိတ်း ထႅင်ႈဢိတ်း။ ဢိူဝ်ႈ ပေႃး ပေႃး ပေႃး။ ၸႂ်ႈ။ นี่ไม่ใช่น้ำตาล ၸႂ်ႈလႄႈ ထႅင်ႈဢိတ်း။ นี่ผงชูรส ပေႃး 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 ပေႃး။ ႁႃႉ။ ตอนแรกก็คิดว่าน้ำตาล ผงชูรส ၵူၼ်းၼႃႇ ၵူၼ်းၼႃႇ ၵူၼ်းၼႃႇ။ ၵူၼ်း။ ၵူၼ်းၼႃႇ ၵူၼ်းၼႃႇ။ လုၵ်ႈလၢင်ႉမိုဝ်းလူးဝႃႈၼႃႇ။ ล้างแล้ว ต่อยังไม่ล้าง လၢင်ႉလႅဝ်။ เหรอ ဢီႈၼၼ်ႉ မိူၼ်ၼၼ်ၼႃႇ မႄႈလႃႇ ႁႃႉ ၵူၼ်းၼႃႇ ၵူၼ်းၶဝ်ႈ ၶဝ်ႈၵၼ်ၼႃႇ ဢဝ်ဢၼ်တိတ်းတိတ်းၸိူဝ်းၼၼ်ႉ ဢွၵ်ႇမႃး မႃး မႃး ဢိူဝ်ႈ ၼူတ်ႈၸွမ်းဢႃႉ ၼူတ်ႈၸွမ်းဢႃႉ ဢၼ်တိတ်းမိုဝ်းလုၵ်ႈၼၼ်ႉ ဢဝ်ဢွၵ်ႇဢႃႉ တင်းၼူတ်ႈတင်းၼၼ်ႉၼႃႇ ၼႃႇ ဢၼ်ယၢႆႈဢွၵ်ႇမႃးမူတ်း ဢႃႈ ၼူတ်ႈ ယဝ်ႉလႄႈ ၽွင်ႈမၼ်းၼႃႇ ၽိုၼ်ႉတႂ်ႈလူင်းၼိူဝ် ၽိုၼ်ႉၼိူဝ်လူင်းတႂ်ႈၼၼ်ႉတီႈ ဢိူဝ်ႈ ဢိူဝ်ႈ ၼၼ်ႉၵႃႈ ဢိူဝ်ႈ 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 ၼၼ်ႉၼႃႇ ၸႂ်ႈ တဵၵ်းၵၢင် ယႃႇပေတဵၵ်းတၢင်းၼၼ်ႉ ဢိူဝ်ႈ ဢဝ်တဵၵ်းတၢင်းၼၼ်ႉၼႃႇ လႄႈၵေႃႈ မၼ်းႁၵ်းယဝ်ႉ။ ႁႄႈလူဝ်ႇ ႁႄႈလူဝ်ႇ ၶူၼ်ႁူဝ်လုၵ်ႈမၼ်းၸိူဝ်းၼၼ်ႉၼႆႉ ဢဝ်မႃးၶျူဝ်း ၶျူဝ်းၸမ်ၼင်မႃး ဢူဝ်ႇၶေႇ ၶႅမ်ႉ။